မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉတေမႃးသွၼ်လၢတ်ႈၼႄ လွၵ်းလၢႆးလဵင်ႉ ႁိူၼ်းၸဝ်ႈၵဝ်ႇ ႁေႃၸဝ်ႈၵဝ်ႇ၊ လွၵ်းလၢႆးဝႆႈႁိူၼ်းၸဝ်ႈၵဝ်ႇ ႁေႃၸဝ်ႈၵဝ်ႇ။ ပိူၼ်ႈဝႃႈ ႁေႃႁဝ်း ႁိူၼ်းႁဝ်း ပေႃးႁဝ်းဝႆႈ ၼိုင်ႈပီၼိုင်ႈပွၵ်ႈ ပေႃးၼႆၸိုင် ႁဝ်းၼႂ်းႁိူၼ်းၵူႈၵေႃႉ ယူႇလီၵိၼ်ဝၢၼ် ႁၵ်ႉၵၼ်ၽွမ်ႉၵၼ် ႁဵတ်းၵၢၼ်ႁႃငိုၼ်း ၵၢၼ်ငိုၼ်းၵၢၼ်ငၢၼ်း ၶိုၼ်ႈယႂ်ႇႁိူဝ်ႈႁိူင်း။ ဢၼ်ၼႆႉပဵၼ်ထုင်းၸၢမ်ႇ တႆးဢၼ်ယူႇၼႂ်းမိူင်းထႆး လႄႈ တႆးဢၼ်ယူႇဝၼ်းဢွၵ်ႇၶူင်း လႄႈ တႆးလၢၼ်ႉၼႃး ဢၼ်တီႈၶႃႈလႆႈႁၼ်။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ ပီႈၼွင်ႉထႆးၼႃႇ ပီႈၼွင်ႉထႆး ၶဝ်ႁဵတ်းၸိူင်ႉၼႆ လႄႈဝႃႈ မိူင်းထႆးၼႆႉၵႃႈ မိူင်းထႆးၼႆႉ ၼႂ်းမိူင်းထႆးၼႆႉ မီးလၢႆၸၢဝ်းၶိူဝ်း။ ပေႃးဝႃႈပဵၼ်ၸၢဝ်းၶိူဝ်းတႆးၵေႃႈ မိူၼ်ၼင်ႇ တႆးၶျွင်း တႆးၶိုၼ် တႆးလၢၼ်ႉၼႃး ၸိူဝ်းၼႆႉပဵၼ်တႆး။ ႁဝ်းၶႃႈ တေဢဝ်ထုင်းၸၢမ်ႇလီလီ မႃးတၢင်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် လွၵ်းလၢႆးၶဝ်ႁဵတ်းၸိူင်ႉႁိုဝ်ၼႆၼေႃႈ လဵပ်ႈႁဵၼ်းၸွမ်းၵၼ်။ ၵူၺ်းၵႃႈ ဢၼ်ပိူင်ႁဵတ်းၼႆႉ ၶႃႈတေသွၼ် ၶႂ်ႈႁဵတ်းၵေႃႈလႆႈ ၽႂ်ႁဵတ်းၵေႃႈလႆႈ ပေႃးႁဵတ်းၵေႃႈလီၼႃႇ ၽႂ်ႁဵတ်းၵေႃႈလီ မၼ်းပဵၼ်ၵၢၼ်တၢင်းလီ ထုင်းၸၢမ်ႇလီ ၽိင်ႈငႄႈလီ မဵဝ်းၼိုင်ႈၶႃႈ။ ၶိူဝ်းတႆးၵေႃႈ မိူၼ်ၼင်ႇတႆး ၶႃႈထွမ်ႇတူၺ်းသဵင်မၼ်း ၸွင်ႇလႆႈယိၼ်းၼႆၶႃႈ။ သျႄးပၼ်ယဝ်ႉၶႃႈ၊ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ သျႄးၼမ်ၼမ်ၶႃႈၼႃႈ၊ သျႄးၼမ်ၼမ်ၶႃႈ၊ သျႄးၼမ်ၼမ်ၶႃႈ၊ သျႄးတိၵ်းတိၵ်းၶႃႈလႃႈ။ သျႄးၵူႈၵေႃႉၵူႈၵေႃႉၵေႃႈလႆႈၶႃႈ။ ၶဝ်ႈမႃးယဝ်ႉ 50 ပၢႆဢႃႉ။ တေၶဝ်ႈလွင်ႈဢဝ်ၶႃႈၼႃႈ၊ ၶဝ်ႈလွင်ႈဢဝ်ဢႃႉ၊ ၶဝ်ႈလွင်ႈဢႃႉ။ ပေႃးၵႂၢမ်းတႆးဝႃႈ ၶဝ်ႈလွင်ႈၶဝ်ႈတၢင်းဢႃႉ၊ ၶဝ်ႈလွင်ႈၶဝ်ႈတၢင်းဢဝ်ၼႃႈ၊ ၶဝ်ႈလွင်ႈတၢင်းဢႃႉ ၼႆၶႃႈၼေႃႈ။ လွင်ႈတၢင်းဢၼ်တေမႃးတၢင်ႇလၢတ်ႈမိူဝ်ႈၼႆႉတႄႉ တေမႃးသွၼ်လွၵ်းလၢႆးဝႆႈႁိူၼ်းၽႂ်ႁိူၼ်းမၼ်း ၼိုင်ႈပီၼိုင်ႈပွၵ်ႈ၊ ဢမ်ႇၼၼ်ၵေႃႈ ဝႆႈႁေႃ ဝႆႈႁိူၼ်းၼႃႈ ၼိုင်ႈပီၼိုင်ႈပွၵ်ႈ။ မၼ်းၵေႃႈပဵၼ်ထုင်းၸၢမ်ႇဢၼ်လီဢၼ်ၼိုင်ႈ တႄႇမိူဝ်ႈၵူၼ်းမိူဝ်ႈၵွၼ်ႇ မိူဝ်ႈမုၼ်းသိုၼ်းၵွၼ်ႇ ၶဝ်ၵေႃႈသိုပ်ႇတၢမ်းႁဵတ်းမႃး။ မိူင်းထႆးၼႆႉၵေႃႈ ၽိင်ႈငႄႈလီလီၵေႃႈမီးၼမ်ၼႃႈ၊ မိူင်းၶႄႇၵေႃႈ ၽိင်ႈငႄႈလီလီၵေႃႈမီးၼမ်။ ဢၼ်ၵိုၵ်းပိုၼ်း ဢၼ်ၵိုၵ်းၵူၼ်းမိူဝ်ႈၵွၼ်ႇ မိူဝ်ႈမုၼ်းသိုၼ်းၵွၼ်ႇၼႆႉ မိူင်းၶႄႇၵေႃႈမီးၼမ်၊ မိူင်းထႆးၵေႃႈမီး။ ႁဵတ်းသင်လႄႈမီးၼႆ မိူင်းၶႄႇၼႆႉ မၼ်းလူႉဢမ်ႇလႅဝ်ၶႃႈ။ ပေႃးဝႃႈဢမ်ႇလူႉဢမ်ႇလႅဝ်ၼႆ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း သိုပ်ႇတၢမ်းလၢမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ ပိူၼ်ႈၵေႃႈမီးၵၢၼ်ၽတ်ႉထၼႃးၶိုၼ်ႈမႃးၽွင်ႈ၊ မီးၵၢၼ်ပူၵ်းပွင် ႁႂ်ႈၶိုတ်းၵၢပ်ႈၶိုတ်းပၢၼ်ၽွင်ႈ လႅၵ်ႈလၢႆႈ ထတ်းသၢင် ထတ်းသၢင် ႁႂ်ႈၶိုတ်းၵၢပ်ႈၶိုတ်းပၢၼ်ၽွင်ႈ ႁဵတ်းၸွမ်းမႅၼ်ႈမဵဝ်းၽွင်ႈ ၸိူဝ်းၼႆႉၵေႃႈ တေမီးလွင်ႈလႅၵ်ႈလၢႆႈၼင်ႇၵဝ်ႇ။ ဢၼ်လွင်ႈလႅၵ်ႈလၢႆႈၼႆႉ မၼ်းပဵၼ်လွင်ႈလႅၵ်ႈလၢႆႈတၢင်းတီႈလီ ႁႂ်ႈလီသေဢွၼ်တွၼ်းသေၵဝ်ႇၵူၺ်း။ ထုင်းၸၢမ်ႇ ပီႈၼွင်ႉတႆး တင်းၶႄႇၼႆႉမိူၼ်ၵၼ်ၼႃႇ။ ႁဵတ်းလႄႈ လုင်းသြႃႇဝႃႈၼၼ်ၼႆ လုင်းသြႃႇလႄႈၽႅၼ်ၼမ်ၼႃႇ။ ၶႄႇၼႆႉ တင်းတႆးၼႆႉမိူၼ်ၵၼ်ၶႃႈ။ ႁဝ်းၶႃႈ လူဝ်ႇလႆႈႁၵ်ႉၵၼ်ၶႃႈၼႃႇ၊ ႁဝ်းၶႃႈလူဝ်ႇႁၵ်ႉၵၼ်။ ပေႃးႁဝ်းၶႃႈႁၵ်ႉၵၼ်ၼႆ ႁဝ်းၶႃႈတေလႆႈဢဝ်လွင်ႈလီၶဝ်ၼၼ်ႉ ၵေႃႈမႃးၸႂ်ႉပဵၼ်လွင်ႈလီႁဝ်း။ ႁဝ်းၶႃႈလူဝ်ႇႁၵ်ႉၵၼ်ႁေလႄႈ ၸမ်ၸႂ်ၵၼ် ႁဝ်းတေလႆႈႁၼ် ၽိင်ႈငႄႈမီးၼမ်ၼႃႇၼႃႇ၊ ၽိင်ႈငႄႈဝႆႈလိူၼ်ၵေႃႈမီးၼႃႇ၊ ၽိင်ႈငႄႈဝႆႈပေႃႈမႄႈၵေႃႈမီး။ ၵူၺ်းၵႃႈ မိူဝ်ႈၼႆႉၼႆႉ တေလၢတ်ႈၽိင်ႈငႄႈဢၼ်ဝႆႈႁိူၼ်း၊ ၽိင်ႈငႄႈတႃႇတေဝႆႈႁိူၼ်းၼႆႉ ပေႃးပဵၼ်ၼႂ်းမိူင်းလူင် ၼႂ်းဝဵင်း ႁိူၼ်းၵူၼ်းႁဝ်းၼႆႉ မီးမၢႆႁိူၼ်း၊ မီးမၢႆႁိူၼ်း၊ မၢႆႁိူၼ်းၵေႃႈ 40/1၊ 40/2၊ 40/3၊ 40/4၊ 40/5၊ /6၊ /7၊ /8၊ /9 ဝႃႈၵႂႃႇၼႃႇ။ မၼ်းတေမီး 40 ယဝ်ႉၵေႃႈ ထပ်ႉ၊ ပေႃးထပ်ႉယဝ်ႉၵေႃႈ မီးတူဝ်ၼပ်ႉၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈယူႇၼႂ်းမိူင်းလူင်ၼႆႉ ႁဝ်းတူၺ်းဢဝ်တီႈမၢႆႁိူၼ်း မႃးပွင်လေႃးၵၼ်၊ ပွင်လေႃးၵၼ်တင်းမူတ်း ႁႂ်ႈလႆႈတူဝ်လဵဝ်ၼႃႇ။ ပေႃးပဵၼ်ၼႂ်းမိူင်းလူင်။ ၵူၺ်းၵႃႈ ပေႃးပဵၼ်ဝၢၼ်ႈၼွၵ်ႈၼႃးပၢင်ႇ ဢမ်ႇမီးမၢႆႁိူၼ်း။ ပေႃးတီႈဝၢၼ်ႈၼွၵ်ႈၼႃးပၢင်ႇၼႆႉ ဢမ်ႇမီးမၢႆႁိူၼ်း ပေႃးၼႆ ႁဝ်းၶႃႈလႆႈႁၼ် ဢဝ်ငဝ်ႈႁိူၼ်း ပဵၼ်လၵ်း၊ ဢဝ်ငဝ်ႈႁိူၼ်းပဵၼ်ထီႉၼိုင်ႈၼႃႇ။ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉတႄႉ တေလႆႈထွမ်ႇလီလီၶႃႈ။ ပေႃးဝႃႈထွမ်ႇလီလီ ၸင်ႇၵွႆႈပွင်ႇၸႂ်ၶႃႈၼေႃႈ။ ပေႃးဝႃႈဝၢၼ်ႈၼွၵ်ႈၼႃးပၢင်ႇၼႆႉ မီးၵူႈမိူင်းၶႃႈ။ ဢမ်ႇၸႂ်ႈဝႃႈမိူင်းတႆးႁဝ်းၵူၺ်းမီးဝၢၼ်ႈၼွၵ်ႈ၊ မီးၵူႈမိူင်းၼႂ်းၵမ်ႇၽႃႇၼႆႉ ၵူၼ်းဝၢၼ်ႈၼွၵ်ႈ။ ဝၢၼ်ႈၼွၵ်ႈၼႆႉ ပိူၼ်ႈႁဵတ်းႁိုဝ်ၼႆ ဝၢၼ်ႈၼွၵ်ႈၼႆႉ ပိူၼ်ႈဢမ်ႇမီးမၢႆႁိူၼ်း၊ ပိူၼ်ႈသမ်ႉမီးထုင်းၸၢမ်ႇဝႆႈႁိူၼ်းဝႆႈႁေႃမိူၼ်ၵၼ်။ ၶဝ်သမ်ႉဢဝ်ငဝ်ႈႁိူၼ်းပဵၼ်ထီႉၼိုင်ႈ၊ ဢဝ်ငဝ်ႈႁိူၼ်းပဵၼ်လၵ်းၼႃႇ၊ ဢဝ်ငဝ်ႈႁိူၼ်းပဵၼ်လၵ်း။ ပေႃးမိူၼ်ၸိူင်ႉၶႃႈၼႆႉၵေႃႈ ငဝ်ႈႁိူၼ်းၶႃႈၼႆႉ ပေႃႈၶႃႈၼႆႉ ၸိုဝ်ႈဝႃႈလုင်းၶမ်းၼႃႇ၊ ပေႃႈၶႃႈၸိုဝ်ႈဝႃႈလုင်းၶမ်း။ လုင်းၶမ်းၼႆႉ ၵိူတ်ႇဝၼ်းၸၼ်ၼႃႇ၊ ၼိုင်ႈပီၼိုင်ႈပွၵ်ႈၼႆႉ ပေႃးထိုင်ဝၼ်းၸၼ် ၺႃးၼႂ်းလိူၼ်မႂ်ႇ လိူၼ်လႂ်ၵေႃႈလႆႈ မိူဝ်ႈႁဝ်းတၼ်းၽွမ်ႉၵၼ် ႁဝ်းၵေႃႈယွၼ်းဢၶႂၢင်ႉပေႃႈႁဝ်းႁေဝႃႈ မိူဝ်ႈၼႆႉ ႁဝ်းတေဝႆႈႁိူၼ်းၼႃႇပေႃႈ၊ မိူဝ်ႈၼႆႉ ႁဝ်းတေဝႆႈႁိူၼ်းဢေႃႈၼႃႇ။ ပေႃႈႁဝ်းၵေႃႈ ဢၼ်ပဵၼ်ငဝ်ႈႁိူၼ်းၵေႃႈဝႃႈ ဢိူဝ်ႈ ၶိုင်ပွင်လႄႈ ႁဵတ်းသၢင်ႈလႄႈ ဝႃႈၼႆ။ လွၵ်းလၢႆးဝႆႈႁိူၼ်းၵေႃႈ ဢမ်ႇယၢပ်ႇသင်ၼႃႇ၊ ဢမ်ႇယၢပ်ႇသင်။ ပေႃးဝႃႈ ပေႃႈႁဝ်းၼႆႉ ၵိူတ်ႇဝၼ်းၸၼ် ၸိုဝ်ႈဝႃႈလုင်းၶမ်း၊ ႁဝ်းၵေႃႈ ႁၢင်ႈႁႅၼ်း တၢင်းလူႇႁဝ်းၼႆႉၼႃႇ၊ တၢင်းလူႇတၢင်းတၢၼ်းၼႆႉ ႁႂ်ႈမီး 15 မဵဝ်းၼႃႇ၊ တၢင်းလူႇတၢင်းတၢၼ်း ႁႂ်ႈမီး 15 မဵဝ်း။ ပေႃးႁဝ်းငိုၼ်းၵႄႇ ႁဝ်းၵေႃႈသိုဝ်ႉဢၼ်ၵႃႈၵႄႇမၼ်းလူႇ၊ ပေႃးႁဝ်းငိုၼ်းၼမ် ႁဝ်းၵေႃႈသိုဝ်ႉဢၼ်ၵႃႈယႂ်ႇလူႇ။ ဢၼ်ၵႃႈၵႄႇၼႆႉ မိူၼ်ႁိုဝ်ၼႆ မၢၵ်ႇမႆႉၼႆႉ ၼိုင်ႈမဵဝ်းၼိုင်ႈလုၵ်ႈၼႃႇ၊ မၢၵ်ႇမႆႉ ၼိုင်ႈမဵဝ်းၼိုင်ႈလုၵ်ႈ သမ်ႉမီးလၢႆမဵဝ်း ဢၼ်ႁဝ်းသိုဝ်ႉလႆႈ။ ယဝ်ႉၵေႃႈ ၶႄႇတၢၼ်ႇၼိုင်ႈဢၼ်၊ ပပ်ႉလိၵ်ႈၼိုင်ႈဢၼ်၊ ဝီႁူဝ် ၼိုင်ႈဢၼ် မၢၼ်ႇၸမ်ႈ ၼိုင်ႈဢၼ် ၶဝ်ႈသၢၼ် ၼိုင်ႈၵွၵ်း ၵိူဝ် ၼိုင်ႈထူင် ၼမ်ႉမၼ်း ၼိုင်ႈတဝ်ႈ ယႃႈသီၶဵဝ်ႈ ၼိုင်ႈလွတ်ႇ မႆႉသီၶဵဝ်ႈ ၼိုင်ႈဢၼ် သပ်ႉပျႃႇ ၼိုင်ႈၵွၼ်ႈ။ ႁဝ်းတေသိုဝ်ႉသင်ၵေႃႈလႆႈ သိုဝ်ႉၼိုင်ႈမဵဝ်း ၼိုင်ႈမဵဝ်းၼႆႉ ၼိုင်ႈဢၼ် ၼိုင်ႈဢၼ် ႁႂ်ႈမၼ်းမီး 15 မဵဝ်း ၼႃႇ။ ပေႃးမၼ်းတဵမ် 15 မဵဝ်းယဝ်ႉၼႆ ႁဝ်းဢဝ်မႃးၸူႉၵၼ်ၼႂ်းၵၢင်ႁိူၼ်းႁဝ်း ၸူႉၵၼ်ၼႂ်းၵၢင်ႁိူၼ်းႁဝ်း တမ်းဝႆႉၼႂ်းၵၢင်ႁိူၼ်းႁေ ႁဝ်းၵေႃႈႁဵတ်းၶဝ်ႈလီၽၵ်းဝၢၼ် ႁဵတ်းၶဝ်ႈယႃႇၵူႉ ၸိူဝ်းၼႆႉ တမ်းၼႂ်းၵၢင်ႁိူၼ်း ႁႅၼ်းၽိူၼ်ၶဝ်ႈႁေ တႆႈတဵၼ်းႁေ သွင်တူၼ်ႈၼိုင်ႈ ဝႃႈႁဝ်းၶႃႈဝႆႈႁိူၼ်း ဝႆႈႁေႃဝႆႈႁိူၼ်း ႁႂ်ႈႁဝ်းၶႃႈၵူၼ်းၼႂ်းႁိူၼ်းၵူႈၵေႃႉ ၸဵမ်ပေႃႈမႄႈလုၵ်ႈလၢင်း ၵူၼ်းယူႇၼႂ်းႁိူၼ်းတင်းသဵင်ႈ ၸဵမ်ၵူၼ်းၸဵမ်သတ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႃႉၶၢႆၵေႃႈ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁႃငိုၼ်းႁႃၵၢၼ်ႁႃငၢၼ်းၵေႃႈ ႁႂ်ႈလႆႈၵၢၼ်ငၢၼ်းလီ လႆႈငိုၼ်းလီ ႁႂ်ႈမီးလွင်ႈၶိုၼ်ႈယႂ်ႇႁိူဝ်ႈႁိူင်း ယူႇလီပီးသၢၼ်းၵၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းဢၼ်ၵၢင်းဢၼ် ၵူႈၵေႃႉၵူႈၵူၼ်းၶႃႈ။ သူးတွင်းၸိူင်ႉၼႆႁေ ဝႆႈၽိူၼ်ၶဝ်ႈၼၼ်ႉ မိူၼ်ၼင်ႇႁဝ်းလဵင်ႉၶႅၵ်ႇၼၼ်ႉၼႃႇ မီးၼမ်ႉႁေၵွၵ်းၼိုင်ႈ ၼမ်ႉၵိၼ် ဝၢၼ်ႇၶဝ်ႈဝၢၼ်ႇၽၵ်း မီးၸေႃႉႁေ မိူၼ်ႁဝ်းၵိၼ်လီလီၼႃႇ ဝႆႈႁိူၼ်း ႁဝ်းသမ်ႉလၢတ်ႈဝႃႈ တၢင်းလူႇၵူႈမဵဝ်း ဢၼ်ႁဝ်းသိုဝ်ႉဝႆႉၼႆႉ ပေႃးၽႆးတဵၼ်းလပ်းဢႃႉ ႁဝ်းတေဢဝ်မိူဝ်းလူႇၵျွင်းဢေႃႈ ဝႃႈၸိူင်ႉၼႆၼႃႇ။ ပေႃးၽႆးတဵၼ်းလပ်းဢႃႉ ႁဝ်းတေဢဝ်မိူဝ်းလူႇၵျွင်းဢေႃႈၼႆ။ ၵမ်းၼႆႉ ပေႃးၽႆးတဵၼ်းလပ်းဢႃႉၵေႃႈ ၵႃႈပဵၼ်တၢင်းလူႇ ဢၼ်ႁဝ်းသိုဝ်ႉဝႆႉၼၼ်ႉ ဢဝ်မိူဝ်းလူႇၵျွင်း။ ပေႃးမိူဝ်းလူႇၵျွင်းဢႃႉၵေႃႈ မိူဝ်ႈၼႆႉ ႁဝ်းၶႃႈဝႆႈႁေႃဝႆႈႁိူၼ်းၶႃႈ ဢဝ်ၶူဝ်းလူႇမႃးလူႇၶႃႈ။ ပေႃးမိူဝ်းလူႇတီႈၵျွင်းၵေႃႈ ၶိုၼ်းမိူဝ်းယၢတ်ႇၼမ်ႉႁေ ၼႆႉလႄႈဝႃႈပဵၼ်လွၵ်းလၢႆး ဝႆႈႁိူၼ်းဝၢၼ်ႈၼွၵ်ႈၼႃႇ။ သင်ဝႃႈပေႃႈႁဝ်းသမ်ႉၵိူတ်ႇဝၼ်းတိတ်ႉ ဝၼ်းတိတ်ႉၼႆႉသမ်ႉပဵၼ် 6 ပီ တၢင်းလူႇတၢင်းတၢၼ်းႁဝ်းၵေႃႈ တေလႆႈမီးႁူၵ်းမဵဝ်းၼႃႇ။ တၢင်းလူႇတၢင်းတၢၼ်းႁဝ်းမီးႁူၵ်းမဵဝ်း ႁဵတ်းမိူၼ်ၼၼ်ႁေလႄႈ လူႇတၢၼ်း ပေႃးယဝ်ႉၵေႃႈ ဢဝ်မိူဝ်းလူႇၵျွင်းႁူၵ်းမဵဝ်း။ ယူႇတီႈႁႅင်းငိုၼ်း မီးၼမ်မီးၵႄႇ ပေႃးႁႅင်းငိုၼ်းၼမ်ၵေႃႈ သိုဝ်ႉဢၼ်ၵႃႈ ပေႃးႁႅင်းငိုၼ်းၼမ်ၵေႃႈ သိုဝ်ႉဢၼ်ၵႃႈ ပေႃးႁႅင်းငိုၼ်းၼမ်ဢေႇၵေႃႈ သိုဝ်ႉဢၼ်ပေႃး ႁဵတ်းၼႆၵူၺ်း။ မၼ်းယူႇတီႈႁႅင်းငိုၼ်းၸဝ်ႈႁိူၼ်းၵူၺ်း။ ပေႃးၵူၼ်းဝၼ်းၸၼ် ၵူၼ်းဝၼ်းတိတ်ႉ 6 ပီ မီးႁူၵ်းမဵဝ်း၊ ပေႃးၵူၼ်းဝၼ်းၸၼ် 15 ပီ မီး 15 မဵဝ်း၊ ပေႃးၵူၼ်းဝၼ်းဢင်းၵၢၼ်း မီး 8 ပီ ပႅတ်ႇမဵဝ်း၊ ပေႃးၵူၼ်းဝၼ်းပုတ်ႉထႁူး ဝၼ်းပုတ်ႉ မီး 17 မဵဝ်း၊ ပေႃးၵူၼ်းဝၼ်းၽတ်း မီး 19 မဵဝ်း၊ ပေႃးၵူၼ်းဝၼ်းသုၵ်း မီး 21 မဵဝ်း၊ ပေႃးၵူၼ်းဝၼ်းသဝ် မီး 10 မဵဝ်း၊ ပေႃးၵူၼ်းဝၼ်းလႃးႁူ မီး 12 မဵဝ်း။ တၢင်းလူႇတၢင်းတၢၼ်း ဢၼ်ႁဝ်းလႆႈသိုဝ်ႉ ႁၢင်ႈႁႅၼ်းမႃး ဝႆႈႁိူၼ်းႁဝ်း။ ပေႃးဝႆႈယဝ်ႉ သူးတွင်းယဝ်ႉၼႆၵေႃႈ တီႈႁိူၼ်းၼႆႉ ၽႆးတဵၼ်းဝွတ်ႇယဝ်ႉၵေႃႈ ယဝ်ႉယႃႇသေၶႃႈလီငၢမ်း ႁဝ်းဝႆႈႁိူၼ်းႁဝ်းယဝ်ႉ သူးတွင်းယဝ်ႉ ႁဝ်းၵေႃႈဢဝ်တၢင်းလူႇမိူဝ်းလူႇၵျွင်း ၼိုင်ႈပီၼိုင်ႈပွၵ်ႈ ၵႃႈပဵၼ်တၢင်းလူႇ ၼင်ႇႁဝ်းၵႃႈၶႂ်ႈလူႇၼႃႇ။ ဢၼ်ၼႆႉ ဝၢၼ်ႈၼွၵ်ႈၼႃးပၢင်ႇ ၶဝ်ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးမႃးတူၺ်းၼႂ်းမိူင်းလူင် မိူၼ်ၼင်ႇႁဝ်းၶႃႈယူႇၼႆႉ ပိူၼ်ႈႁွင်ႉဝႃႈမိူင်းလူင် ၼႂ်းမိူင်းလူင် ၼႂ်းဝဵင်းလူင်ၼႆႉသမ်ႉ ၶဝ်ဢဝ်မၢႆႁိူၼ်း မႃးလေႃးၵၼ်တင်းမူတ်း။ ပေႃးမၢႆႁိူၼ်းၼႆႉ လေႃးၵၼ်လႆႈတူဝ်ၼိုင်ႈၼႃႇ၊ ပေႃးလေႃးၵၼ်လႆႈတူဝ်ၼိုင်ႈ ၶဝ်ၵေႃႈသိုဝ်ႉႁူၵ်းမဵဝ်းၼႃႇ၊ မိူၼ်ၼင်ႇဝၢၼ်ႈၼွၵ်ႈၼၼ်ႉၵေႃႈယဝ်ႉ။ ၵူၺ်းၵႃႈ တူဝ်ၼိုင်ႈၼႆႉ သမ်ႉပဵၼ်ဝၼ်းဢႃးတိတ်ႉ ၶဝ်ၵေႃႈလႆႈဝႆႈၼႂ်းဝၼ်းဢႃးတိတ်ႉ ၼႂ်းမိူင်းလူင် ဝႆႈၼႂ်းဝၼ်းဢႃးတိတ်ႉ။ ပေႃးဝႆႈယဝ်ႉ ဢဝ်မိူဝ်းလူႇၵျွင်းမိူၼ်ၵၼ်။ ပေႃးပွင်းၵၼ်လႆႈတူဝ်သွင် သမ်ႉလႆႈလူႇဝၼ်းၸၼ် သမ်ႉလႆႈသိုဝ်ႉ 15 မဵဝ်း ႁဵတ်းမိူၼ်ၸိူင်ႉဝၢၼ်ႈၼွၵ်ႈၼၼ်ႉၵေႃႈယဝ်ႉ ဢဝ်မိူဝ်းလူႇတီႈၵျွင်း။ ပေႃးပဵၼ်ဝၼ်းဢင်းၵၢၼ်း ပေႃးပွင်းၵၼ်တင်းမူတ်း မၢႆႁိူၼ်းတင်းမူတ်း ပွင်းၵၼ်လႆႈတူဝ်သၢမ်သမ်ႉ ႁဵတ်းဝၼ်းဢင်းၵၢၼ်း လူႇဝၼ်းဢင်းၵၢၼ်း မိူၼ်ၸိူင်ႉဝၢၼ်ႈၼွၵ်ႈၼၼ်ႉၵေႃႈ ႁဵတ်းၼႆၵႂႃႇ တေႃႇထိုင်ပေႃးႁွတ်ႈ 7 ဝၼ်းၶႃႈၼႃႇ မိူၼ်ၵၼ်မူတ်း။ ပိူင်ၵၼ်ဝႃႈ ၵူၼ်းၼႂ်းဝဵင်း ဢဝ်မၢႆႁိူၼ်းမႃးပွင်းၵၼ်တင်းမူတ်း လိူဝ်တူဝ်ၼိုင်ႈႁေလႄႈ ႁဵတ်းတၢင်းလူႇၼေႃႈ။ ၵူၺ်းၵႃႈ ဝၢၼ်ႈၼွၵ်ႈၼႆႉသမ်ႉ မီးဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းရႃးႁူ ဝၼ်းသုၵ်း ဝၼ်းသဝ် ဝၼ်းရႃးႁူ မီး 8 ဝၼ်းၼေႃႈ ပေႃးဝၢၼ်ႈၼွၵ်ႈ။ ပေႃးၼႂ်းမိူင်းလူင်သမ်ႉ မီး 9 ဝၼ်းၶႃႈ။ ပေႃးမီးၼႂ်းမိူင်းလူင်ၼႆႉ မီး 9 ဝၼ်း ပေႃးဝႃႈပွင်ၵၼ်လႆႈ တူဝ် 1 တူဝ် 2 တူဝ် 3 တူဝ် 4 တူဝ် 5 တူဝ် 6 တူဝ် 7 တူဝ် 8 ဢၼ်ၼႆႉတႄႉ မိူၼ်ဝၢၼ်ႈၼွၵ်ႈဢႃႈ။ ၵူၺ်းၼႃႇ သမ်ႉမီးတူဝ် 9 ၶႃႈၼေႃႈ မီးတူဝ် 9 ၼႃႇ။ ပေႃးမီးတူဝ် 9 ၼႆႉ ပေႃးမၢႆႁိူၼ်းၼႆႉ ၶႂ်ႈပဵၼ်တူဝ်ပဵၼ်ဢႃႈ ပေႃးမၼ်းမီးတူဝ် 9 ၼႃႇ ပွင်ၵၼ်တင်းမူတ်းႁႂ်ႈလႆႈ မီးတူဝ် 9 ပေႃးၼႆၸိုင် ၶဝ်သမ်ႉလူႇဝၼ်းၽြႃးၶႃႈ လူႇဝၼ်းၽြႃး။ ပေႃးၵႂၢမ်းတႆးႁဝ်း ပိူၼ်ႈဝႃႈ ဝၼ်းသိၼ်ဝၼ်းထမ်း လိူၼ်မႂ်ႇ 8 ၶမ်ႈ လိူၼ်လွင်ႈ 8 ၶမ်ႈ လိူၼ်မႂ်ႇ 15 ၶမ်ႈ လိူၼ်လွင်ႈ 15 ၶမ်ႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ဝၼ်းၽြႃး။ ပေႃးဝႃႈပွင်ၵၼ်တင်းမူတ်းႁႂ်ႈလႆႈ လႆႈတူဝ် 9 ၼႆ ၶဝ်သမ်ႉလူႇဝၼ်းၽြႃး ဝၼ်းသိၼ်ၼႃႇ ၵႂၢမ်းတႆးဝႃႈ ဝၼ်းသိၼ် လူႇ 8 ၶမ်ႈ လပ်းမူၼ်း ၼႆႉပဵၼ်ၵူၼ်းဢၼ်မၢႆႁိူၼ်းပွင်ၵၼ်တင်းမူတ်း လႆႈတူဝ် 9 ၼႃႇ လႆႈတူဝ် 9။ ၶဝ်ႈမုၼ်းဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ လူဝ်ႇႁဵတ်းၶဝ်ႈယႃႇၵူႉၼႃႇ။ ၶဝ်ႈယႃႇၵူႉၼႆႉ ၵႄႈပၼ်ႁႃလႆႈၵူႈမဵဝ်း ယဝ်ႉၵေႃႈ ၸွႆႈသိူမ်လူင်း သိူမ်သတ်ႉတႃႇ သိုပ်ႇသတ်ႉတႃႇ မျွၵ်ႈၵျူဝ်ႇ မျွၵ်ႈၵၢမ်ႇ မျွၵ်ႈၸုၵ်ႈ မျွၵ်ႈလၢပ်ႈ ပၼ်သူးပၼ်လၢပ်ႈ ပၼ်ယူႇလီၵိၼ်ဝၢၼ် ၵႄႈပၼ်ႁႃလႆႈ ႁဵတ်းႁႂ်ႈၵျူဝ်ႇလီလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၼႆႉ ပဵၼ်ၶဝ်ႈယႃႇၵူႉၼႃႇ။ ၶဝ်ႈယႃႇၵူႉၼႆႉ လူဝ်ႇလႆႈႁဵတ်းၸွမ်းတႃႇသေႇၼႆႉတႄႉ ပဵၼ်ၶဝ်ႈၼူမ် ပဵၼ်ၶဝ်ႈမုၼ်းဢၼ်လမ်ႇလွင်ႈလိူဝ်ပိူၼ်ႈ လူဝ်ႇလႆႈႁဵတ်းၶဝ်ႈယႃႇၵူႉၸွမ်းတႃႇသေႇၼႃႇ။ မိူဝ်ႈႁဝ်းဝႆႈႁိူၼ်းၼႆႉၼႃႇ ၼႆႉပဵၼ်လွၵ်းလၢႆးဝႆႈႁိူၼ်း။ မိူင်းဝၢၼ်ႈၼွၵ်ႈ ဝၢၼ်ႈၼွၵ်ႈၵေႃႈဝႆႈ ဢဝ်ငဝ်ႈႁိူၼ်းပဵၼ်လၵ်း ဢဝ်ငဝ်ႈႁိူၼ်းပဵၼ်ထီႉၼိုင်ႈ။ ၼႂ်းမိူင်းလူင် ပွင်တူဝ်ၵၼ်ၼၼ်ႉတင်းမူတ်း ပွင်တူဝ်ၼပ်ႉတင်းမူတ်း ႁႂ်ႈလိူဝ်တူဝ်လဵဝ်သေ မႃးပဵၼ်ဝၼ်းဝႆႈႁိူၼ်း ဝႆႈႁေႃ ႁင်းၽႂ်ႁင်းမၼ်း။ ဢၼ်ၼႆႉပိူၼ်ႈႁဵတ်းၸိူင်ႉၼႆ။ ၵမ်းၼႆႉ လၢတ်ႈယဝ်ႉသွင်မဵဝ်းၼေႃႈ၊ ပေႃးဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်ၵေႃႈလႆႈ။ သမ်ႉတေလၢတ်ႈၼႄ ဢထိပ်ႉပႄႇမၼ်းၼႃႇ၊ ဢထိပ်ႉပႄႇမၼ်း ဢထိပ်ႉပႄႇမၼ်းၸမ်ႉ တီႈပွင်ႇမၼ်းၸမ်ႉ ၼႂ်းမိူင်းလူင်ၼႆႉ ၶဝ်ဝႃႈ ပေႃးဝႃႈမၢႆႁိူၼ်းၽႂ် ၵူႈတူဝ်ၵူႈတူဝ် လေႃးၵၼ်တင်းမူတ်းလႄႈ လႆႈတူဝ်ၼိုင်ႈ ပေႃးၼႆၸိုင် ႁိူၼ်းလင်ၼၼ်ႉ လုၵ်ႈဢွၼ်ႇလႆႈၶိုၼ်ႈပဵၼ် ၶႃႈႁၢပ်ႇၵၢၼ်ၶုၼ်ၼႃႇ၊ လႆႈၶိုၼ်ႈပဵၼ် ၶႃႈႁၢပ်ႇၵၢၼ်ၶုၼ် ၵိၼ်ငိုၼ်းလိူၼ် လူင်ပွင်ၸိုင်ႈၼႃႇ၊ ၶႃႈႁၢပ်ႇၵၢၼ်ၶုၼ်ၼႆႉၼႃႇ။ ဢမ်ႇဝႃႈတမ်ႇၼႅင်ႇၸိူင်ႉႁိုဝ် ဢမ်ႇဝႃႈၸၼ်ႉၸိူင်ႉႁိုဝ် ဢမ်ႇဝႃႈၵၢၼ်ၸိူင်ႉႁိုဝ် ပေႃးဝႃႈႁိူၼ်းၽႂ်လႄႈ လေႃးၵၼ်တင်းမူတ်း လႆႈတူဝ်ၼိုင်ႈ ပေႃးၼႆ မီးလုၵ်ႈမီးလၢၼ်မႃးၵေႃႈ ႁဵၼ်းလိၵ်ႈႁဵၼ်းလၢႆးယဝ်ႉ ဢွင်ႇၵျွင်းယဝ်ႉၵေႃႈ လႆႈႁၢပ်ႇ လႆႈပဵၼ်ၶႃႈႁၢပ်ႇၵၢၼ်ၶုၼ်ၼႃႇ၊ လႆႈပဵၼ်ၶႃႈႁၢပ်ႇၵၢၼ်ၶုၼ်။ ဢၼ်ၼႆႉၵေႃႈ ၶဝ်ၵျိူၵ်ႈၼႃႇ တူဝ်ၼိုင်ႈၼႆႉၼႃႇ ပွင်ႇဝႃႈလီ။ ယဝ်ႉ ပေႃးဝႃႈ မၢႆႁိူၼ်းတင်းမူတ်း လေႃးၵၼ်သေလႄႈ လႆႈတူဝ်သွင် ပေႃးၼႆၸမ်ႉ ႁိူၼ်းလင်ၼၼ်ႉ ပဵၼ်ၵူၼ်းႁိူၼ်း မဵတ်ႉတႃႇလီ တၢင်းႁၵ်ႉလီ ဢၸုၼ်ႇလီ ၵူၺ်းၵႃႈ မီးလွင်ႈၸႂ်ဢူၼ်ႈဢွၼ်ႇၼႃႇ ၼႃႇ ဢမ်ႇပေႃးပေႉတူဝ် ၼႃႇ ဢမ်ႇပေႃးပေႉတူဝ်ပေႉၶိင်း ၵွပ်ႈပိူဝ်ႈဝႃႈ ၸႂ်ဢူၼ်ႈၸႂ်ဢွၼ်ႇၼမ်ၼႃႇ ၼႃႇ ပဵၼ်ၸိူင်ႉၼႆ။ ၵူၺ်းၵႃႈ ၵၢၼ်ငိုၼ်းလီ တၢင်းႁၵ်ႉလီ မဵတ်ႉတႃႇလီယူႇ။ သမ်ႉထႅင်ႈ ပေႃးဝႃႈ မၢႆႁိူၼ်းတင်းမူတ်း လေႃးၵၼ် လႆႈမႃးတူဝ်သၢမ် ပေႃးၼႆၸိုင် ႁိူၼ်းလင်ၼၼ်ႉ ၼႃႇ ၵူၼ်းႁိူၼ်းလင်ၼၼ်ႉ မီးလွင်ႈၽိတ်းမေႃးထဵင်ၵၼ် ဢမ်ႇယဝ်ႉဢမ်ႇဝၢႆး ၼႃႇ ၽိတ်းမေႃး လၢတ်ႈပႆႇယဝ်ႉ ၸႂ်လမ်ယဝ်ႉ ဢုပ်ႇပႆႇယဝ်ႉ ဢမ်ႇထွမ်ႇဢႃႈ ဢမ်ႇပေႃးမီးၽႂ်ယွမ်းၽႂ် ဢမ်ႇပေႃးမီးၽႂ်ထွမ်ႇၽႂ် ၵွပ်ႈပိူဝ်ႈဝႃႈ ပဵၼ်တူဝ်သၢမ်။ တူဝ်သၢမ်ၼႆႉ ဢၵျူဝ်းမၼ်းပွင်ႇဝႃႈ ပဵၼ်ၽူႈႁတ်းႁၢၼ် ဢႃးၵူဝ်းႁႅင်းပဵၼ်ယႂ်ႇ ၼႃႇ ဢႃးၵူဝ်းႁႅင်းပဵၼ်ယႂ်ႇ ဢမ်ႇၸႂ်ႉသတိပၺ်ႇၺႃႇ ဢမ်ႇၸႂ်ႉလွင်ႈတၢင်း မႃးပဵၼ်ၶိူင်ႈတႅပ်းတတ်းပၼ်ႁႃ။ ပေႃးမီးပၼ်ႁႃသင်မႃးၵေႃႈယဝ်ႉ ဢမ်ႇၸႂ်ႉသတိပၺ်ႇၺႃႇ ဢမ်ႇၸႂ်ႉသမႃႇထိ ၵူၼ်းၼႆႉ ပေႃးၸႂ်ႉသမႃႇထိ ပေႃးဝႃႈ ၶၼ်ႇတီႇ ယိူၼ်ႉၵၼ်ႈ သမႃႇထိ သတိဝႆႉ ပိူၼ်ႈၼႆတႄႉ မၼ်းတေဢဝ်ပိင်ႇၺႃႇမႃးၵႄႈၶႆ။ ၵူၺ်းၵႃႈ ပေႃးႁိူၼ်းလႂ်လႄႈ ၸူႉၵၼ်တင်းမူတ်း ပွင်ၵၼ်တင်းမူတ်း လေႃးၵၼ်တင်းမူတ်း မီးပဵၼ်တူဝ်သၢမ် ပိူၼ်ႈၼႆ ၵမ်ႈၼမ်တႄႉ ၽႂ်ၵေႃႈ ဢမ်ႇပေႃးၶႂ်ႈယွမ်းၽႂ် ၼႃႇ ဢမ်ႇပေႃးယွမ်းၽႂ်။ ပေႃးႁိုင်မႃးၵေႃႈ ပေႃးပေႉတူဝ်ၵေႃႈ မိူၼ်သၽႃႇဝ မိူၼ်ၼင်ႇၼူၵ်ႉၼႃႇ ဢွၵ်ႇႁႃၵိၼ်ႁင်းၽႂ်ႁင်းမၼ်း ၵၸၢၵ်ႇၵၸၢႆ ပဵၼ်ၸိူင်ႉၼၼ်ၼႃႇ ပဵၼ်ၸိူင်ႉၼၼ်။ မၼ်းပဵၼ်ႁႅင်းထၢတ်ႈတူဝ်ၼပ်ႉတူဝ်သၢမ်ၼၼ်ႉၼႃႇ။ ၵမ်းၼႆႉသမ်ႉ ပေႃးမိူဝ်းထိုင်တူဝ်သီႇၼႃႇ ပေႃးဝႃႈ မၢႆႁိူၼ်းတင်းမူတ်း လေႃးၵၼ်တင်းမူတ်း လႆႈတူဝ်သီႇ ပေႃးၼႆၸိုင် ႁိူၼ်းလင်ၼၼ်ႉ ပဵၼ်ၵူၼ်း မေႃတႅမ်ႈလိၵ်ႈ ပဵၼ်ၸရေးတႅမ်ႈလိၵ်ႈ ပဵၼ်ၵူၼ်းမေႃတႅမ်ႈပပ်ႉၶၢႆ ပဵၼ်ၵူၼ်းမေႃလၢတ်ႈ မေႃၸႃ မေႃဢုပ်ႇ မေႃၵပ်းသိုပ်ႇၵူၼ်း မေႃၵႃႉ မေႃၶၢႆ မေႃတႅမ်ႈၶၢႆလိၵ်ႈလၢႆး ပဵၼ်ပပ်ႉ ပဵၼ်ပပ်ႉ။ ဢမ်ႇၼၼ်ၵေႃႈ ၵႂႃႇဢဝ်လိၵ်ႈလၢႆးတၢင်ႇတီႈမႃး ၶိုၼ်းမႄး ႁဵတ်းႁႂ်ႈပဵၼ်လိၵ်ႈလၢႆးဢၼ်မႂ်ႇ။ လွင်ႈလိၵ်ႈလၢႆးၵူႈပိူင်ပိူင် လွင်ႈၶၢဝ်ႇငၢဝ်းၵူႈပိူင်ပိူင် လွင်ႈၵပ်းသိုပ်ႇတိတ်းတေႃႇၵႃႉၶၢႆ လွင်ႈၼွၵ်ႈဝၢၼ်ႈၼွၵ်ႈမိူင်း ၼႂ်းမိူင်း ၸဵမ်ၸမ်ၸဵမ်ၵႆ ၸဵမ်ၶၢဝ်ႇၸဵမ်ငၢဝ်း ၸဵမ်လိၵ်ႈၸဵမ်လၢႆး လႅတ်းလႄႈ လူင်ႉလႅၼ်ႇ ၼမ်လိူဝ်ပိူၼ်ႈ မၢႆႁိူၼ်းဢၼ်ပဵၼ်တူဝ်သီႇၼႆႉ။ ပေႃးပဵၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ ပေႃးဝႃႈၶၢႆၶွင်ဢွၼ်ႊလၢႆႊ ပေႃးၼႆ ၶၢႆၶွင်ၼႂ်းၾူၼ်း ပေႃးၼႆ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ၸၼ်ၸႂ်ပိူၼ်ႈၶဝ်ႈမႃးသိုဝ်ႉၶူဝ်းသိုဝ်ႉၶွင်ၼမ်တႄႉတႄႉ။ ဢၼ်ၼႆႉ ပေႃးၵႂႃႇၺႃးမၢႆႁိူၼ်း လႄႈ လူမ်ၵၼ်တင်းမူတ်း ႁူမ်ႈၵၼ်တင်းမူတ်း ၸူႉၵၼ်တင်းမူတ်း ပွင်ၵၼ်တင်းမူတ်း လိူဝ်ဝႆႉတူဝ်သီႇ ပေႃးၼႆ ၵေႃႈ ဢၵျူဝ်းႁေႃး ဢထိပ်ႉပႄႇမၼ်းၵေႃႈဝႃႈ ႁေႃးလီတႄႉတႄႉ ၽၢႆႇဢုပ်ႇ ၽၢႆႇလၢတ်ႈ ၽၢႆႇၵပ်းသိုပ်ႇ ၽၢႆႇတႅမ်ႈလိၵ်ႈ ၽၢႆႇၶၢႆလိၵ်ႈ ပဵၼ်ၶၢဝ်ႇ ပဵၼ်ၽူႈဢဝ်ၶၢဝ်ႇ ၽူႈႁဵတ်းၶၢဝ်ႇ ၽူႈဢွၵ်ႇၶၢဝ်ႇ ၽွင်းၶဵဝ်တၢင်မိူင်း ၵူႈၸၼ်ႉၸၼ်ႉ လႆႈဝႃႈ လီတႄႉတႄႉ ပေႃးပဵၼ်တူဝ်သီႇ။ ၵမ်းၼႆႉသမ်ႉ ပေႃးဝႃႈ မၢႆႁိူၼ်းၼႆႉ ၵူႈတူဝ်ၵူႈတူဝ်မႃး ႁူမ်ႈၵၼ်သေသမ်ႉ လိူဝ်တူဝ်ႁႃႈ ပေႃးၼႆၸိုင် ပေႃးလိူဝ်တူဝ်ႁႃႈ ပေႃးၼႆ ႁိူၼ်းလင်ၼၼ်ႉ မီးၸဝ်ႈယသေႉ ပဵၼ်ၽီပႂ်ႉၼႃႇ၊ ၸဝ်ႈယသေႉ ပဵၼ်ၽီပႂ်ႉ၊ ၽီပႂ်ႉႁိူၼ်းၼၼ်ႉ ပဵၼ်ၸဝ်ႈယသေႉ ပဵၼ်ၵူၼ်းၸၢႆး ပဵၼ်ၵူၼ်းထဝ်ႈ။ ၵူၼ်းၼႂ်းႁိူၼ်းဢၼ် မၢႆႁိူၼ်းတင်းမူတ်းႁေလႄႈ ၸူႉၵၼ်လႆႈဝႆႉတူဝ်ႁႃႈၼႆႉ ပဵၼ်ၵူၼ်းလိုၵ်ႉလမ်ႇၵမ်ႇၽီႇ ၼႂ်းပိင်ႇၺႃႇ ၼႂ်းၺၢၼ်ႇပိင်ႇၺႃႇ ၽၢႆႇၵၢၼ်ႁဵၼ်းၵေႃႈလီ ၽၢႆႇမေႃဝၢင်းၽႅၼ်ပူၵ်းပွင် ၸိူဝ်းၼႆႉၵေႃႈလီ ၽၢႆႇပိင်ႇၺႃႇတၢင်းႁူႉၵူႈမဵဝ်း ၵၢၼ်သွၼ်ၵေႃႈလီ သွၼ်ပိူၼ်ႈၼႃႇ ၵၢၼ်ႁဵၼ်း ႁဵၼ်းႁႂ်ႈမီးတၢင်းႁူႉမႃးၵေႃႈလီ မၼ်းပဵၼ်တူဝ်ၼပ်ႉဢၼ် ၸဝ်ႈယသေႉ 19 တူၼ် 19 ၸဝ်ႈ ႁဵတ်းဝႆႉတူဝ်ႁႃႈၼႆႉ။ ပေႃးဝႃႈမၢႆႁိူၼ်းၽႂ် ႁူမ်ႈၵၼ်တင်းမူတ်းလႄႈ ပဵၼ်တူဝ်ႁႃႈ ပေႃးၼႆ လႆႈဝႃႈ သင်ၵိူတ်ႇလုၵ်ႈၵိူတ်ႇလၢင်းမႃးတီႈၼၼ်ႈ ပေႃးၼႆၵေႃႈ လုၵ်ႈဢွၼ်ႇၸိူဝ်းၼႆႉ ဢမ်ႇသူႈယုမ်ႉ ဢမ်ႇသူႈၶူဝ် ယူႇၶတ်းတီႈတီႈ ၸဵမ်မိူဝ်ႈၵိူတ်ႇမႃး တေႃႇထိုင်ပေႃးယႂ်ႇ မီးဢုပတိယုၵ်ႉလီ မီးၽၢင်ႁၢင်ႈ မီးၽၢင်ႁၢင်ႈ သမႃႇထိ ပဵၼ်ၵူၼ်းၶတ်းတီႈတီႈၼႆႉၼႃႇ။ ပဵၼ်ၵူၼ်းၶတ်းတီႈတီႈဝႆႉၼႃႇ။ ၽၢင်ႁၢင်ႈသမႃႇထိၶဝ်ၼႆႉ ၵိူတ်ႇမႃးပႃးၼႂ်းႁိူၼ်းလင်ၼၼ်ႉ လႄႈ လုၵ်ႈဢွၼ်ႇၵူၼ်းလူင်ၼႂ်းႁိူၼ်းၼၼ်ႉၵေႃႈ ပဵၼ်ၵူၼ်းဢမ်ႇပေႃးယုမ်ႉ ဢမ်ႇပေႃးၶူဝ်ၵႃႈႁိုဝ်။ သမ်ႉပေႃးဝႃႈယုမ်ႉၶူဝ်သေတႃႉၵေႃႈ တေႃႇတႄႉလႄႈ ႁၼ်ၶဵဝ်ႈၶဝ်ၵူၺ်းၼႃႇ။ မၼ်းသေႃးလေႃးၼႃႇ မၼ်းသေႃးလေႃး သေႃးလေႃးဢၼ်ဝႃႈ ဢုပ်ႇပႃႇယဝ်ႉၶူဝ် ၶူဝ်ပႄႉဢုပ်ႇၼၼ်ႉၼႃႇ မၼ်းသေႃးလေႃး မၼ်းမီးၼႃႇ။ မၼ်းပဵၼ်ႁိူၼ်း ၽူႈမီးပိၺ်ႇၺႃႇ ၺၢၼ်ႇပိၺ်ႇၺႃႇ ၽူႈမီးၺၢၼ်ႇပိၺ်ႇၺႃႇၼႃႇ လႆႈဝႃႈလီတႄႉတႄႉၼႃႇ။ ၵမ်းၼႆႉသမ်ႉ လိူဝ်သေတူဝ်ႁႃႈယဝ်ႉသမ်ႉ ၵႂႃႇထႅင်ႈတူဝ်ႁူၵ်း ပေႃးဝႃႈမၢႆႁိူၼ်းတင်းမူတ်း ဢဝ်မႃးၸူးၵၼ်တင်းမူတ်း ႁႂ်ႈပဵၼ်တူဝ်ႁူၵ်း ပေႃးၼႆ ႁိူၼ်းဢၼ်ၸူးၵၼ်တင်းမူတ်း ႁႂ်ႈလႆႈတူဝ်ႁူၵ်းၼႆႉ ပဵၼ်ႁိူၼ်းဢၼ် ပၢႆးမွၼ်း ဢၼုပိၺ်ႇၺႃႇ တွႆႇတိင်ႇ လဵတ်းတိင်ႇ သေႇတလေႃး ပဝ်ႇပီႇ ႁွင်ႉၵႂၢမ်း ၵႃႈၸၢတ်ႈၵႃႈသိူင်း တႅမ်ႈဝွၵ်း တႅမ်ႈၸိူင်း တႅမ်ႈၵႂၢမ်း ပၢၼ်မႂ်ႇပၢၼ်ၵဝ်ႇ ႁႃငိုၼ်း ၸၢႆႇငိုၼ်း ႁႃငိုၼ်း လႄႈ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈၵႃႇမတၼ်ႇႁႃႇ လွင်ႈၸေးၸိမ်ႇၶျၢမ်းသႃႇမိူင်းၵူၼ်းၼႆႉ ၶဝ်လႆႈထီႉၼိုင်ႈဢႃႉ ၼႂ်းႁိူၼ်းလင်ၼၼ်ႉ။ သင်ဝႃႈ ႁိူၼ်းၽႂ်လႄႈ ဢဝ်ၼမ်ႇပၢတ်ႈတင်းမူတ်း မႃးၸူးၵၼ် ႁူမ်ႈၵၼ် ပွင်ၵၼ်တင်းမူတ်းႁေလႄႈ လိူဝ်ဝႆႉတူဝ်ႁူၵ်းတူဝ်လဵဝ် ပေႃးၼႆ ၼႂ်းၸေးၸိမ်ႇၶျၢမ်းသႃႇၼႆႉ မိူင်းၵူၼ်းၼႆႉၼႃႇ ၶဝ်လီလိူဝ်ပိူၼ်ႈဢႃႉ။ ၵၢၼ်ငိုၼ်းၵေႃႈငၢႆႈ တၢင်းၵိၼ် တၢင်းယူႇ တၢင်းလၢတ်ႈ တၢင်းၵျေႃႇ တၢင်းဢုပ်ႇ တၢင်းပျၢၵ်ႈ ဢူဝ်း ပိၺ်ႇၺႃႇပၢႆးမွၼ်းၼႆႉ ယဝ်ႉတီႈၼၼ်ႈၼႃႇ ၼမ်ၼႃႇ။ ၵမ်းၼႆႉ သမ်ႉသိုပ်ႇၵႂႃႇထႅင်ႈတူဝ်ၸဵတ်း ပေႃးဝႃႈ မၢႆႁိူၼ်းၽႂ်လႄႈ ဢဝ်မႃးႁူမ်ႈၵၼ်တင်းမူတ်း လေႃးၵၼ်တင်းမူတ်း ႁႂ်ႈလႆႈတူဝ်ၸဵတ်း ပေႃးၼႆ ႁိူၼ်းဢၼ်ၼၼ်ႉ မီးၵူၼ်းယူႇၼႂ်းမၼ်းၼႆႉ ဝူၼ်ႉၼမ်ဝႆႉၼႃႇ ဝူၼ်ႉ မၼ်းၸင်ႇဝႃႈ ဝူၼ်ႉၼမ်ၼႆႉ ၵႂၢမ်းတႆးႁဝ်းဢႃႉ ပဵၼ်ၵူၼ်းဝူၼ်ႉၼမ်ၼႃႇ ပဵၼ်ၵူၼ်းဝူၼ်ႉၼမ်။ ယဝ်ႉၵေႃႈ ႁဵတ်းၵၢၼ် ယၢပ်ႇၵေႃႈႁဵတ်း ငၢႆႈၵေႃႈႁဵတ်းၼႃႇ။ ပိူၼ်ႈဝႃႈ ၼၵ်းၵေႃႈဢဝ် မဝ်ၵေႃႈသူႈ ၼၼ်ႉၼႃႇၼေႃႈ။ ၵၢၼ်ယၢပ်ႇၵေႃႈႁဵတ်းမူတ်း ၵၢၼ်ငၢႆႈၵေႃႈဢဝ်မူတ်း။ ၵူၼ်းဢၼ် ၽီဢၼ်ပႂ်ႉႁိူၼ်းၶဝ်ၼႆႉ ပဵၼ်ၵူၼ်းထဝ်ႈၵူၼ်းၵႄႇ။ ပဵၼ်ၵူၼ်းထဝ်ႈၵူၼ်းၵႄႇၼႃႇ။ တူဝ်ၸဵတ်းၼႆႉ ပဵၼ်ၵူၼ်းထဝ်ႈၵူၼ်းၵႄႇ။ သင်ဝႃႈ သင်ဝႃႈတူၺ်းၽီႁေႃၽီႁိူၼ်းၼႆၵေႃႈ လႆႈဝႃႈပဵၼ်ၵူၼ်းထဝ်ႈပႂ်ႉၼႃႇ ပဵၼ်ၵူၼ်းထဝ်ႈပႂ်ႉ ဢႃႇယုယိုၼ်းယၢဝ်းၼႅၼ်ႈၼႃယဝ်ႉ ဢႃႇယုယိုၼ်းယၢဝ်းၼႅၼ်ႈၼႃယဝ်ႉ။ ယဝ်ႉၵေႃႈ ၸႂ်ၵျၢမ်းဝႆႉၼႃႇ ၽီႁိူၼ်း။ ပေႃးၸိူင်ႉၼၼ် ၵူၼ်းဢၼ် မၢႆႁိူၼ်း လေႃးၵၼ်တင်းမူတ်း ႁႂ်ႈၵိုတ်းတူဝ်ၸဵတ်းၼႆႉ လႆႈဝႃႈ ပဵၼ်ၵူၼ်း ပဵၼ်ၵူၼ်း ႁဵတ်းသင်ၵေႃႈႁဵတ်းတႄႉၼႃႇ တၢင်းတုၵ်ႉၶၵေႃႈ ပႃးဝႆႉၼႃႇ။ ၵႃႈလဵၼ်ႈၼၼ်ႉၼႃႇ ပေႃးထၢႆႇထွတ်ႈသူတ်းၵမ်း ၼႆႉ ၼင်ႈၵဝ်ႈဢီႈၼႆႉ ၼင်ႈ ၼင်ႈၵၼ်လႄႈ ပဵၼ်ၵူၼ်းဝႃႈတႄႉႁဵတ်းတႄႉၼႃႇ ဝႃႈတႄႉႁဵတ်းတႄႉ လၢတ်ႈတႄႉႁဵတ်းတႄႉ။ ယဝ်ႉၵေႃႈ ႁိူၼ်းၼႆႉ လွင်ႈယၢပ်ႇ လွင်ႈႁိူဝ်ႉလွင်ႈယၢပ်ႇ ၶဝ်ၵေႃႈလႆႈၽၢၼ်ႇ လႆႈၽၢၼ်ႇ လႆႈၶၢမ်ႈၽၢၼ်ႇတင်းၼမ်။ ၵူၼ်းႁိူၼ်းဢၼ် တူဝ်မၢႆၼမ်ႇပၢတ်ႈႁိူၼ်းၶဝ် မၢႆႁိူၼ်းၶဝ် လေႃးၵၼ်လႆႈတူဝ် 7 ၼႆႉၼႃႇ။ ၽီပႂ်ႉႁိူၼ်းၶဝ်သမ်ႉပဵၼ်ၵူၼ်းထဝ်ႈၼႃႇ။ ပေႃးထၢမ်ဝႃႈ ၽီပႂ်ႉႁိူၼ်းၼႆႉ ပဵၼ်ၽူႈယိင်းႁႃႉ ၽူႈၸၢႆးၼႆ ပေႃးႁဝ်းဢဝ်တူဝ်ၼပ်ႉမႃးလေႃးၵၼ်တင်းမူတ်းၼႆ ၼႂ်းၵၢၼ်သြႃႇႁဝ်းၼႆႉ ပေႃးပဵၼ်တူဝ် 2 ၽီပဵၼ်မႄႈယိင်းၶႃႈ။ ပေႃးပဵၼ်တူဝ် 6 ၽီပဵၼ်မႄႈယိင်းၶႃႈ။ ပေႃးပဵၼ်တူဝ် 7 ၵေႃႈ ၽီပဵၼ်မႄႈယိင်းမိူၼ်ၵၼ်ၼႃႇ။ ပေႃးပဵၼ်တူဝ် 4 တူဝ် 8 ၸိူဝ်းၼႆႉၵေႃႈ ပဵၼ်မႄႈယိင်းမိူၼ်ၵၼ်ၼႃႇ။ မၼ်းပဵၼ် ၼႂ်းၵျၢမ်းၶဝ်တႅမ်ႈဝႆႉၸိူင်ႉၼၼ်ၼႃႇ။ ဢမ်ႇဝႃႈတေယူႇပဵၼ်ၵူႈပဵၼ်လၢႆၸဝ်ႈၵေႃႈ ၼၼ်ႉတႄႉယူႇတီႈၶဝ်ၸဝ်ႈ။ ၵူၺ်းၵႃႈ ယႃႇထူးဢၼ်ယႂ်ႇလိူဝ်ပိူၼ်ႈၼႆႉ ဝႃႈၸိူင်ႉၼၼ်ဝႆႉ ပဵၼ်မႄႈယိင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူင်းၼႆႉၼႆႉ ၶဝ်ဝႆႈၼႃႇ ၶဝ်ယုမ်ႇယမ်ၼႃႇ ၶဝ်ဝႆႈ 1 ပီ 1 ပွၵ်ႈ။ လႄႈ မိူဝ်ႈလုင်းသြႃႇၵႂႃႇ ၵဵင်းတုင် တႃႈၶီႈလဵၵ်းၼႃႇ ၵေႃႈၵႂႃႇလဵပ်ႈႁဵၼ်းလွင်ႈ ၵူၼ်းႁူႉၸၵ်းၵၼ်ၼႆႉ ၶဝ်ၵေႃႈဝႃႈ ႁဝ်းဝႆႈႁိူၼ်းဢိူဝ်ႈ 1 ပီ 1 ပွၵ်ႈ။ လုင်းသြႃႇၵေႃႈလႆႈၵႂႃႇႁူမ်ႈဝႆႈ လႆႈၵႂႃႇႁူမ်ႈဝႆႈ ႁဵတ်းၵၢၼ်တၢင်းလီၸွမ်းၶဝ် ယဝ်ႉၵေႃႈသိုပ်ႇထၢမ်ၶဝ်ဝႃႈ ဝႆႈတႃႇသေႇႁႃႉ မဵဝ်းၼႆႉၼႆ။ ဢူဝ်ႈ ဝႆႈတႃႇသေႇ တႄႇမိူဝ်ႈပၢၼ်ပေႃႈထဝ်ႈ ၵူၼ်းထဝ်ႈဢွၼ်ႁဵတ်းမႃးၸိူင်ႉၼႆ ဝႆႈတႃႇသေႇ ဝႃႈၸိူင်ႉၼၼ်။ ၵမ်းၼႆႉသမ်ႉ ပေႃးဝႃႈ တူဝ်ၼပ်ႉတင်းမူတ်း မၢႆႁိူၼ်းတင်းမူတ်း လေႃးၵၼ် လႆႈတူဝ် 8 ၼႃႇ။ ပေႃးဝႃႈ တူဝ်ၼပ်ႉ ၵူႈတူဝ်ၵူႈတူဝ်ၼႆႉ လေႃးၵၼ်တင်းမူတ်း လႆႈတူဝ် 8 မၼ်းၼႆႉ ဢၼ်ၼႆႉၼႆႉ ၵိူတ်ႇမႃးလုၵ်ႈဢွၼ်ႇ ၼႂ်းႁိူၼ်းလင်ၼၼ်ႉ ပဵၼ်သထေးၼႃႇ ပဵၼ်သထေး ႁႃငိုၼ်းၵျႃႉၼႃႇ လၵ်းလႅမ် လႅတ်းသႅဝ်း ႁတ်းႁၢၼ် တဵမ်ထူၼ်ႈ တူဝ် 8 ၼႆႉ။ ပေႃးဝႃႈတူဝ် 8 ၼႆႉ တႅမ်ႈႁႂ်ႈၼႆႉ တႅမ်ႈႁႂ်ႈၵေႃႈယဝ်ႉ မၼ်းတေမုၼ်ၵႂႃႇမုၼ်မႃး မုၼ်ၵႂႃႇမုၼ်မႃး မၼ်းတေၶိတ်ႇၵႂႃႇၶိတ်ႇမႃး မၼ်းၶွႆႈၶိုၼ်းတီႈၵဝ်ႇၼႆႉ မၼ်းဢမ်ႇမီးဝၼ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈမၢႆႁိူၼ်း ၸူႉၵၼ်တင်းမူတ်းႁႂ်ႈလႄႈ မီးတူဝ် 8 ပေႃးၼႆ လုၵ်ႈလၢင်းလုၵ်ႈဢွၼ်ႇ ဢၼ်ၵိူတ်ႇမႃးၼႂ်းႁိူၼ်းလင်ၼၼ်ႉ လၵ်းလႅမ် လႅတ်းသႅဝ်း ႁတ်းႁၢၼ် ပဵၼ်သထေးၶႃႈ ပေႃးယႂ်ႇမႃး ပဵၼ်သထေး။ ၵမ်းၼႆႉသမ်ႉ ၵၼ်တေႃႇၶႃႈ ပေႃးဝႃႈမၢႆႁိူၼ်း ၵူႈတူဝ်ၵူႈတူဝ် လေႃးၵၼ်သေလႄႈ သမ်ႉလႆႈတူဝ် 9 ပေႃးၼႆ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈၼႃႇဝႃႈ။ တူဝ် 9 ၼႆႉၼႃႇ ပဵၼ်ၵုင်ႇတေႃႇၽြႃးပဵၼ်ၸဝ်ႈ။ တူဝ် 9 ၼႆႉ ပေႃးဝႆႈၵေႃႈ ပိူၼ်ႈဝႆႈဝၼ်းသိၼ် 8 ၶမ်ႈ လပ်းမူၼ်း။ ယဝ်ႉၵေႃႈ ၵူၼ်းဢၼ်ယူႇၼႂ်းၼၼ်ႉၵေႃႈ ႁပ်ႉႁူႉၼႃႇ ပဵၼ်ၵူၼ်းႁပ်ႉႁူႉဢွၼ်တၢင်း။ မိူၼ်ၸိူင်ႉၼင်ႇဝႃႈ ပေႃးတေၵႂႃႇတၢင်းၼႆႉ တေပဵၼ်ၼႆၼႆ မၼ်းႁူႉဝႆႉဢွၼ်တၢင်းဢႃႈ။ မၢင်ပွၵ်ႈၵေႃႈမၼ်းလၢတ်ႈ မၢင်ပွၵ်ႈၵေႃႈမၼ်းဢမ်ႇလၢတ်ႈ။ ဢမ်ႇၼၼ်ၵေႃႈ မိူဝ်ႈၽုၵ်ႈၼႆႉ ၵေႃႉၼႆႉတေမႃးလႄႇႁဝ်းၼႆ မၼ်းလႆႈႁူႉဝႆႉဢွၼ်တၢင်း တႄႉမၼ်းဢမ်ႇလၢတ်ႈ မၢင်ပွၵ်ႈၵေႃႈလၢတ်ႈ။ မၼ်းပဵၼ်ဢၼ်ႁပ်ႉႁူႉဢွၼ်တၢင်း လႆႈႁူႉဢွၼ်တၢင်း မိူၼ်ၸိူင်ႉၼင်ႇၵူၼ်းမီးၺၢၼ်ႇဝိၵ်ႉၸႃႇၼၼ်ႉၼႃႇ ပေႃးတေပဵၼ်သင်ၼႆ ႁူႉဢွၼ်တၢင်း မၼ်းလႆႈသတိႁူႉ မၼ်းႁပ်ႉႁူႉဢွၼ်တၢင်းဢႃႈၼႃႇ။ ပေႃးတေၵႂႃႇတၢင်းၼႆၵေႃႈ တေပဵၼ်ၼႆပဵၼ်ၼႆ မၼ်းၵေႃႈႁပ်ႉႁူႉဝႆႉၼႂ်း ၽီတူဝ်ၽီၶိင်းမၼ်းၼႃႇ ပၼ်သတိဝႆႉဢႃႈၼႃႇ။ တေပဵၼ်ၼႆဢိူဝ်ႈၼႆ မၢင်ပွၵ်ႈၼွၼ်းၵၢင်ၶိုၼ်း မိူဝ်ႈၽုၵ်ႈတေပဵၼ်ၼႆဢိူဝ်ႈၼႆၵေႃႈ ႁပ်ႉႁူႉၼႃႇ။ ဢၼ်ၼႆႉ ႁိူၼ်းၽႂ်လႄႈ ႁူမ်ႈတုမ်ၵၼ်တင်းမူတ်းႁႄ ႁူမ်ႈလေႃးၵၼ်တင်းမူတ်းႁႄ ပဵၼ်မႃးတူဝ် 9 ၵေႃႈ ႁိူၼ်းလင်ၼႆႉ ပဵၼ်ႁိူၼ်းလီတႄႉတႄႉ ႁပ်ႉႁူႉဢွၼ်တၢင်းၼႃႇ ႁပ်ႉႁူႉ ပၼ်ႁႃၵူႈမဵဝ်း လွင်ႈလီလွင်ႈႁၢႆႉ ႁပ်ႉႁူႉဢွၼ်တၢင်း။ သေဢမ်ႇၵႃး ပဵၼ်ၵူၼ်းၵျူဝ်ႇၶႅင်ၼႃႇ ဢမ်ႇလႃႈလီၺႃးၽေး ဢမ်ႇလႃႈလီပဵၼ်သင်။ ယဝ်ႉၵေႃႈ လုၵ်ႈလၢင်းဢၼ်ၵိူတ်ႇမႃးၼႂ်းႁိူၼ်း ဢၼ်ၸူႉၵၼ်တင်းမူတ်းလႆႈတူဝ်ၵဝ်ႇၼႆႉ ၸၢင်ႈပဵၼ်ၸဝ်ႈသၢင်ႇၵေႃႈႁဵၼ်းလီ ပဵၼ်မုၼ်ၸၢင်းၵေႃႈဢၵျၢင်ႉလီ ပဵၼ်မုၼ်ၸဝ်ႈၵေႃႈလိုဝ်းလင်ၼႃႇ ၵွပ်ႈပိူဝ်ႈယူႇၼႂ်းသိၼ်ၼႂ်းထမ်း ပႃႇရမီႇၶဝ်ပႃးမႃးတႄႇမိူဝ်ႈပႆႇၵိူတ်ႇ ပေႃးမႃးၵိူတ်ႇၼႆၵေႃႈသမ်ႉမီးပႃႇရမီႇ ပေႃးပဵၼ်ၵူၼ်းႁိူၼ်းၵေႃႈပဵၼ်ၵူၼ်းမီးသိၼ်ႁႃႈ ပေႃးပဵၼ်ၵူၼ်းၵျွင်းၵေႃႈယူႇၼႂ်းဝိၼႄး ထုၵ်ႇမႅၼ်ႈ ဢၼ်ၼႆႉၵေႃႈ ပႃႇရမီႇပႃးမႃးတႄႇမိူဝ်ႈပႆႇၵိူတ်ႇ ဝႃႈၼၼ်ၼႃႇ။ ႁိူၼ်း မၢႆႁိူၼ်း ဢၼ်လေႃးၵၼ်တင်းမူတ်း ႁႂ်ႈပဵၼ်တူဝ်ၵဝ်ႇၼႆႉၼႃႇ။ သမ်ႉပေႃးထမ်းဝုၼ်း ပေႃးႁဵတ်းၵုသူဝ်ႇၼႆၵေႃႈ သမ်ႉႁဵတ်းဝၼ်းသိၼ်ၼႃႇ ပေႃးပဵၼ်တူဝ်ၵဝ်ႇၼႆႉ လိူၵ်ႈလဵင်ႉဝၼ်းသိၼ် ဝႆႈဝၼ်းသိၼ်ၼႃႇ။ ပေႃးဝႃႈၶူဝ်းလူႇၵေႃႈ ၼိုင်ႈမဵဝ်းလႄႈ ၵဝ်ႈမဵဝ်း ၵဝ်ႈမဵဝ်း သိုဝ်ႉယဝ်ႉၵေႃႈ ဝႆႉႁိူၼ်း၊ ပေႃးဝႆႉႁိူၼ်းယဝ်ႉၵေႃႈ ပေႃးတဵၼ်းသုတ်းယဝ်ႉ သမ်ႉဢဝ်မိူဝ်းလူႇၵျွင်း၊ ပေႃးမိူဝ်းလူႇၵျွင်း မုၼ်ၸဝ်ႈၵေႃႈ ႁႂ်ႈလၢတ်ႈဝႃႈ ၶူဝ်းလူႇတၢင်းတၢၼ်းၸိူဝ်းၼႆႉ ပဵၼ်ဢၼ်ဝႆႈႁေႃဝႆႈႁိူၼ်းၶႃႈ။ မုၼ်ၸဝ်ႈၶဝ်ၵေႃႈ ႁပ်ႉဢဝ်၊ မၼ်းၸႂ်ႉၽွၼ်းလီလႆႈၵူႈမဵဝ်း ဢၼ်ႁဝ်းသိုဝ်ႉၼၼ်ႉ။ ႁဝ်းၵေႃႈ ပေႃးၵၢပ်ႈယဝ်ႉၵေႃႈ ယၢတ်ႇၼမ်ႉႁေ ႁပ်ႉၵုသူဝ်ႇထႅင်ႈၵမ်းႁေ မႃးႁိူၼ်း၊ ၼႆႉႁဵတ်းၵၼ် ၼိုင်ႈပီၼိုင်ႈပွၵ်ႈၼႃႇ။ ဢၼ်ၼႆႉပဵၼ်ထုင်းၸၢမ်ႇ ဝႆႈႁေႃဝႆႈႁိူၼ်းၼႃႇ၊ ဝႆႈႁေႃဝႆႈႁိူၼ်း။ ၽွၼ်းလီဝႆႈႁေႃဝႆႈႁိူၼ်းၼႆႉ ႁဝ်းၶႃႈထၢမ်ၵူၼ်းၼႃႇ ဢၼ်ပိူၼ်ႈပဵၼ်ၵူၼ်းတႄႉၵူၼ်းဝႃႈၶဝ် ႁဝ်းၶႃႈထၢမ်ၶဝ်ၼႆႉ ၶဝ်ၵေႃႈပဵၼ်ၵူၼ်းမၢၵ်ႈမီးပၢၼ်ၵၢင် ယဝ်ႉၵေႃႈၶဝ်ဝႃႈ ဝႆႈ မၼ်းယၢမ်ႈဢဝ်ၼႃႇ ပဵၼ်ထုင်းၸၢမ်ႇ ၵူၼ်းထဝ်ႈႁဵတ်းမႃးလႄႈ ပေႃးဢမ်ႇပႆႇလႆႈဝႆႈၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ ၼႂ်းၸႂ်ၼႆႉ တိုၵ်ႉၶၢင်ႉဝႆႉမဵဝ်းႁႂ်ႈၼႆ ဝႆႈၵူႈပီၶႃႈ ၼႆဝႃႈ။ ၵူၺ်းၵႃႈ ၶဝ်ၵေႃႈ လွင်ႈၵႃႉလွင်ႈၶၢႆၼႆႉ လီၵႄႈၼႃႇ တီႈႁိူၼ်းလုင်းသြႃႇလႆႈၵႂႃႇၼွၼ်း ႁေၵေႃႈ လႆႈၵႂႃႇ လႆႈယူႇၸွမ်းၶဝ် ၵေႃႈလၢႆလိူၼ်ၼေႃႈ ယူႇၸွမ်းၶဝ်ၼႃႇ။ မိူဝ်ႈပူၼ်ႉမႃးလၢႆပီၵေႃႈ လႆႈႁူႉၽိင်ႈငႄႈၽိင်ႈထုင်း ထုင်းၸၢမ်ႇတႆးၼႃႇ။ ၶဝ်ၵေႃႈပဵၼ်တႆးၼႃႇ တႄႇၶဝ်ပဵၼ်တႆးၶိုၼ် တႆးလိုဝ်ႉတႆးၶိုၼ်ၼႃႇ။ ၶဝ်ၼႆႉ ထုင်းၸၢမ်ႇၶဝ်ဢမ်ႇႁၢႆၶႃႈ။ ၼႂ်းမိူင်းတႆးႁဝ်းၼၼ်ႉ ပီႈၼွင်ႉတႆးလူင် ဢၼ်ယူႇၼႂ်းမိူင်းတႆးႁဝ်းၼႆႉ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၼႆႉမၼ်း တင်ႈတႄႇႁဝ်းၶႃႈတွင်းမႃးၼႆႉၼေႃႈ မၢၼ်ႈတင်းၶွမ်ႇမိဝ်ႇၼိတ်ႉတိုၵ်းၵၼ်၊ ၶွမ်ႇမိဝ်ႇၼိတ်ႉတိုၵ်းၵၼ်တင်းမၢၼ်ႈယဝ်ႉ သမ်ႉမႃး မၢၼ်ႈတင်းတႆးတိုၵ်းၵၼ်။ လွင်ႈပၢင်တိုၵ်းၼႆႉ တင်ႈတႄႇႁဝ်းၶႃႈၵိူတ်ႇမႃးၼႆႉ မၼ်းမီးယူႇတႃႇသေႇ။ ပေႃးဝႃႈမီးပၢင်တိုၵ်းၼမ်ၼႃႇၼႆႉ ဢၼ်ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈၶၢႆႉလႆႈပၢႆႈ ထုင်းၸၢမ်ႇမၢင်မဵဝ်းၵေႃႈ မၼ်းႁၢႆၵႂႃႇၸွမ်းၵႄႈၸွမ်းဝူင်ႈမၼ်း။ သမ်ႉထႅင်ႈမဵဝ်း ၵူၼ်းထဝ်ႈဢႃႇယုယႂ်ႇ ဢၼ်ယူႇ 80 90 ၸိူဝ်းၼႆႉ ၶဝ်ၸဝ်ႈဢမ်ႇလႆႈလိုဝ်ႈႁိူဝ်ႉလီလီၼႃႇ။ ပေႃးဢမ်ႇလႆႈလိုဝ်ႈႁိူဝ်ႉလီလီၵေႃႈ မၼ်းမီးဢၶိင်ႇတႃႇတေတႅမ်ႈဝႆႉပဵၼ်ပပ်ႉၼႃႇ။ ၵွပ်ႈပိူဝ်ႈၶဝ်ၵႂႃႇၸွမ်းလုၵ်ႈၸွမ်းလၢၼ်ၵႂႃႇတိၵ်းတိၵ်း ၵႂႃႇယူႇၵႃႈလႂ်ၵေႃႈ သမ်ႉလူဝ်ႇႁဵတ်းႁႆႈႁဵတ်းသူၼ် ပေႃးပဵၼ်ၵူၼ်းထဝ်ႈ သမ်ႉလူဝ်ႇတူၺ်းဝူဝ်းတူၺ်းၵႂၢႆး လဵင်ႉလုၵ်ႈလဵင်ႉလၢၼ် ၸွႆႈၵူၼ်းၼုမ်ႇႁႂ်ႈၼႆ မၼ်းမီးဢၶိင်ႇ ဝူၼ်ႉဝႃႈ ထုင်းၸၢမ်ႇၼႆႉ လူဝ်ႇတႅမ်ႈဝႆႉပဵၼ်ပပ်ႉၼႆ ၶဝ်ၸဝ်ႈၵေႃႈ ဢမ်ႇလႆႈတႅမ်ႈဝႆႉ ၼႂ်း ပေႃးၼႂ်းမိူင်းဢၼ်ပဵၼ်သိုၵ်းပဵၼ်သိူဝ်ၼမ်ၼႆႉၼႃႇ။ ၵူၺ်းၵႃႈ တီႈၶႃႈၵႂႃႇယူႇၼႆႉ တီႈမိူင်းၶႃႈမႃးယူႇၼႆႉ မၼ်းပဵၼ်သိုၵ်းႁႂ်ႈပွၵ်ႈၼႃႇ။ လွင်ႈသိုၵ်းတိုၵ်းၵၼ်ၼႆႉ မၼ်းပဵၼ်ႁႂ်ႈပွၵ်ႈ ၶႃႈထၢမ်တူၺ်း မၼ်းပူၼ်ႉမႃးတဵမ် ႁဝ်းဝႃႈ ပဵၼ်ပၢၵ်ႇပီပၢႆ မၼ်းမီးႁႃႉ လွင်ႈတိုၵ်းၵၼ်။ ၵွပ်ႈပိူဝ်ႈၼၼ် ထုင်းၸၢမ်ႇၼႆႉ မၼ်းလႆႈသိုပ်ႇမႃး ပဵၼ်ထုင်းၸၢမ်ႇဢၼ်လီၼႆ ၶႃႈၵေႃႈၶိုၼ်းဝူၼ်ႉၸဵၼ်းၸႃးဝႃႈ ပဵၼ်ထုင်းၸၢမ်ႇတႆးႁဝ်း ၵေႃႈဢဝ်တၢင်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၸိူဝ်းလႂ်ၶႂ်ႈႁဵတ်းၵေႃႈ ပဵၼ်လွင်ႈလီၵူၺ်းၼႃႇ ၶႂ်ႈႁဵတ်းၵေႃႈႁဵတ်းၼႃႇ။ သမ်ႉဝႃႈ ထွမ်ႇဝႆႉႁႂ်ႈၶႆႈၼႄလုၵ်ႈၼႄလၢၼ်ၵေႃႈ ၶႆႈလႆႈယူႇၶႃႈ။ မၼ်းပဵၼ်လွင်ႈဝႃႈ ဝႆႈႁေႃဝႆႈႁိူၼ်းၼႆႉ ပိူၼ်ႈၵေႃႈႁဵတ်းၵၼ်ၼႃႇ တီႈၼႂ်းပီႈၼွင်ႉတႆးလိုဝ်ႉတႆးၶိုၼ်ၶဝ် ပိူၼ်ႈဝႃႈ သိုပ်ႇၸၢႆးတႃႁိူၼ်းၼႃႇ သိုပ်ႇၸၢႆးတႃ။ ပေႃးဝႃႈၵႂၢမ်းတႆးႁဝ်းဝႃႈႁိုဝ်ၼႆ သိုပ်ႇၸႃႇတႃႇႁိူၼ်း သိုပ်ႇၸႃႇတႃႇႁိူၼ်းၼႆ ၵႂၢမ်းတႆးသမ်ႉဝႃႈႁိုဝ်ထႅင်ႈ ၵေႃႈမျွၵ်ႈၵျူဝ်ႇမျွၵ်ႈၵိင်းၼၼ်ႉၼႃႇ ၵျူဝ်ႇၵိင်းႁိူၼ်း ႁေႃႁဝ်းႁိူၼ်းႁဝ်း ႁႂ်ႈလႆႈယူႇလီၵိၼ်ဝၢၼ်ၵၼ် ႁႂ်ႈလႆႈထုၵ်ႇမေႃၽေႃးၵႂၢမ်းၵၼ် သိုဝ်ႉလႆႈၶၢႆမျၢတ်ႈ ၵၢၼ်ငၢၼ်းလီ ၵၢၼ်ငိုၼ်းလီၵၼ် ၼၼ်ႉၼႃႇၼေႃႈ။ မၼ်းမိူၼ်ၸိူင်ႉၼင်ႇတူဝ်ႁဝ်းၶႃႈၼႆႉ ပီႈၼွင်ႉတႆးလူင်ၼႆႉတႄႉ ၶဝ်ယုမ်ႇဝႃႈ လူဝ်ႇလႆႈတႆႈတဵၼ်းၵျူဝ်ႇ ၼိုင်ႈပီၼိုင်ႈပွၵ်ႈၼႆႉ တႆႈတဵၼ်းၵျူဝ်ႇႁေ တႆႈတဵၼ်းၵျူဝ်ႇႁေ တႆႈတဵၼ်းလၢပ်ႈႁေ ပေႃးသုၵ်ႉသၵ်ႉၵေႃႈ တႆႈတဵၼ်းႁႄႉၽေးႁေၼႆ။ ဢၼ်ၼႆႉတႄႉ ၶဝ်တိုၼ်းလိုမ်း ၶဝ်တိုၼ်းႁဵတ်းမႃးတႃႇသေႇ တႆးလူင်ၼႆႉ။ ၵူၺ်းၵႃႈ လွင်ႈဝႆႈႁေႃဝႆႈႁိူၼ်းၼႆႉ ဢၼ်ၵွပ်ႈပိူဝ်ႈဝႃႈ လွင်ႈပၢႆႈပၢင်တိုၵ်းသိုၵ်းသိူဝ်ၼမ်ၼႃႇလႄႈ မၼ်းၵေႃႈ ဢမ်ႇ ဢမ်ႇပေႃးၶႂ်ႈႁၼ်ဢဝ်ၶႃႈ ပီႈၼွင်ႉတႆးလူင်ၼႃႇ။ ၶႃႈၵေႃႈၶိုၼ်း ၶႃႈၵေႃႈပဵၼ်တႆးလူင်ၵူၺ်းၵေႃႈ ၵူၺ်းၵႃႈ ၶႃႈႁဝ်းလႆႈလႄႇဝၢၼ်ႈလႄႇမိူင်းၼမ် ၵႂႃႇယူႇတႂ်ႈ ၼႂ်းမိူင်းလၢႆတီႈလႄႈ ဢဝ်မႃးႁဵၼ်းႁူႉႁဵတ်းတေႃႇတႆႇၶႆႈၼႄၵၼ်ၵူၺ်း။ ပေႃးဝႃႈ တၼ်းလႄႈ သႃႇယႃႇၼႆႉၵေႃႈ ဢွၼ်ၵၼ်ႁဵတ်းၵၼ် မၼ်းၵေႃႈႁဵတ်းႁႂ်ႈႁိူၼ်းလီ ၵူၼ်းၼႂ်းႁိူၼ်းထုၵ်ႇမေႃၽေႃးၵႂၢမ်းၵၼ် ႁၵ်ႉၵၼ် ၽွမ်ႉၵၼ် ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ႁဵတ်းၵၢၼ်ၵႃႉၶၢႆ ၵၢၼ်ႁႃငိုၼ်း ၵၢၼ်ငိုၼ်းၵၢၼ်ငၢၼ်း ၶိုၼ်ႈယႂ်ႇႁိူဝ်ႈႁိူင်းၼႆၶႃႈ။ ၶဝ်ၵေႃႈလၢတ်ႈၸိူင်ႉၼၼ်ၵူၺ်းၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈလီၵူၺ်း တီႈမႃးတၢင်ႇလၢတ်ႈမႃးၼႆၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈၼႃႇ။ မိူဝ်ႈၼႆႉၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇ။ ဢဝ်ဝႆႉမီးၶၢဝ်းယၢမ်းတၼ်း ၵွႆႈမႃးဢုပ်ႇၵၼ်ထႅင်ႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။